ဢၢႆႈၸွႆႉလႄႈ တင်းတႆးၵေႃႉမၼ်း သႂ်ႇၺၢၼ်ႇၵၼ်သေ ၶိုင်လၵ်ႉဢဝ်ငိုၼ်းပိူၼ်ႈထႅင်ႈယဝ်ႉႁေ ဢၢႆႈၸွႆႉၵေႃႉလၵ်ႉဢဝ်ငိုၼ်း ႁဵတ်းၼႆဝႃႈၼႆ ထၢမ်ဝႃႈတႄႉ ဢႃးလူဝ်း ဢၢႆႈတႆးၵေႃႉၼႆႉၵေႃႈ ႁဵတ်းၵႅင်ႈႁဵတ်း ၵူၼ်းတူႉၵူၼ်းပွမ်သေ ဢၢႆႈၼႆႉ မိူဝ်းမႃးၼုမ်ႇၵေႃႈ ႁဵတ်းသင်ၼႆ ဝႃႈၼႆ ၼႆႉ ဢၢႆႈၸွႆႉၵေႃႈ ဢဝ်ၶၢဝ်းယၢမ်းလီ မိူဝ်ႈဢေးၼၼ်ႉ တိုၵ်ႉထၢင်ႇထိူမ် ဝႃႈမၼ်းပဵၼ်ၵူၼ်းတႄႉႁႃႉ ၵူၼ်းတူႉဢေး ၼႆသေ ဢၢႆႈၸွႆႉၵေႃႈ လၵ်ႉဢဝ်ငိုၼ်းသေ လၵ်ႉလႅၼ်ႈၵႂႃႇတၢင်းလင်ၼၼ်ႉ ပႅတ်ႈယဝ်ႉႁေ ဢႃးလူဝ်းဢေး ပဵၼ်ၵူၼ်းတူႉဢီႈသင်မႃး မေႃၸုပ်ႇၵဝ်ႁေၼႆ ဢေးၼၢင်းၼႆႉၵေႃႈ ဝႃႈၼႆ လႄႈ ဢၢႆႈၸွႆႉၵေႃႈ ဢမ်ႇႁေႃးလၢႆးသင်ယဝ်ႉႁေ ဢဝ်ငိုၼ်းမၼ်းသေ လႅၼ်ႈဢွၵ်ႇမႃး မႃးသႂ်ႇဝႆႉၼႂ်းထူင်ၶႃၼႆႉယဝ်ႉႁေ ထၢမ်ဝႃႈတႄႉ ဢၢႆႈၸွႆႉၵေႃႈ မေႃၶိုင်ၼႃႇ ၽၢႆႇလၵ်ႉၼႆႉတႄႉ မၼ်းတိုၼ်းၶႅၼ်ႇတႃႇသေႇယဝ်ႉဢႃႈ ဢၢႆႈၸွႆႉၼႆႉတႄႉ။ ငိုၼ်းၼႆလူးမေႃႈၼေႃႈ ၽႂ်မီးၵေႃႈတိုၼ်း မၼ်းတိုၼ်းၵျႃႉတႄႉၵေႃႈ ငိုၼ်းၼႆႉ ႁဵတ်းၼႆၵူၺ်းၵေႃႈတႄႉ ဢႃးလူဝ်း ၽၢႆႇလၵ်ႉၼႆႉတႄႉ သုမ်းၵေႃႈတႃႇသေႇယဝ်ႉ ဢႃးလူဝ်း ၵူၼ်းတူႉသႃႇၼႆႉမႃး ၵႅၵ်ႉဝႃႈၵႅၵ်ႉၼႃႇ ယူႇယူႇမႃးႁဵတ်းၼႆႁင်းၵၼ်ႁႄႉၼႃႇ ဝႃႈၼႆလႄႈ တႆးၵေႃႉၸဝ်ႈၵေႃႈ ဝၢႆႇတူၺ်းၸွမ်းလင်ပီႈၼၢင်းၼႆႉ ႁိူဝ်ႉ ၵႂႃႇယဝ်ႉႁေ ဢမ်ႇႁူႉတူဝ်ႁေ ဝႃႈၼႆလႄႈ တႆးၵေႃႉဢၢႆႈၸွႆႉၵေႃႈ လႅၼ်ႈလူင်းၵႂႃႇၸူးဢၢႆႈၸွႆႉသေ ဢၢႆႈၸွႆႉ ဢၢႆႈၸွႆႉ ၵဝ်မႃးယဝ်ႉၵူၺ်း ဢၢႆႈၸွႆႉဢိူၺ်း ဝႃႈၼႆလႄႈ ပီႈၼၢင်းၼႆႉၵေႃႈ ပႆႇႁူႉတူဝ်မၼ်း ထၢင်ႇဝႃႈ ငိုၼ်းမၼ်းဢမ်ႇပႆႇႁၢႆၼႆၵေႃႈၵႂႃႇၼေႃႈ ဢၢႆႈၸွႆႉၵေႃႈ ႁွင်ႉဢဝ်တႆးၵေႃႉမႃးသေ မႃးလႄႈဢၢႆႈ မႃးလႄႈဢၢႆႈ မႃးဝႆးဝႆးလႄႈ ဝႃႈၼႆ ဢႃးလူဝ်း ငိုၼ်းလၢႆလၢႆ မေႃႈဢၢႆႈ ဢၢႆႈ ၵႂႃႇမိူဝ်းႁိူၼ်းၵဝ် ဢၢႆႈၸွႆႉၵေႃႈဝႃႈၼႆလႄႈ ဢၢႆႈၸွႆႉၶဝ် တႆးၵေႃႉမၼ်းၵေႃႈ ႁွင်ႉၵၼ်သေ မိူဝ်းၵႂႃႇႁိူၼ်းဢၢႆႈၸွႆႉယဝ်ႉဝႃႈ ႁဵတ်းတေမိူဝ်းၽႄငိုၼ်းၵၼ်ဝႃႈၼႆ ထၢမ်ဝႃႈတႄႉ ဢႃးလူဝ်း ပီႈသၢင်ၼႆႉၵေႃႈ ပႂ်ႉဢဝ်ငိုၼ်းတီႈပီႈၼၢင်းဝႃႈၼႆ ထၢမ်ဝႃႈၼႆ ပီႈၼၢင်းၼႆႉ ၼၢၼ်းမႃးၵႃႈၼႆႉမႃး ဢူဝ်း မႃးယဝ်ႉ ဢႃးလူဝ်း ၼၢၼ်းမႃးၵႃႈၼႆႉ ပႂ်ႉႁိုင်ၼႃႇယဝ်ႉၼႆ ပီႈသၢင် ဝႃႈၼႆ။ ဢႃးလူဝ်း ၼၢၼ်းမႃးၼႃႇ လူင်မူဝ်း ဝႃႈၼႆ။ ဢႃးလူဝ်း ၼၢၼ်းမႃး ၼၢၼ်းမႃး ပႂ်ႉတေမူႇဝႃး ဝႃႈၼႆ ဝႃႈၼႆ။ ဢႃးလူဝ်း ၶႂၢင်းပၼ်ဢိတ်းၼႃႇ ႁဝ်းၼၢၼ်းမႃးဢိတ်းၼေႃႈ ဝႃႈၼႆ။ လႄႈ တူၺ်းတူၺ်းလူး ငိုၼ်းၼႆႉ ၼႆႉလႄႈ ဝႃႈၼႆ။ တူၺ်းတူၺ်းလူး ပီႈလမ်ၵေႃႈၼႆ ဢူဝ်း ယင်းယၢမ်းမႃးၶီႈၼေႃႈလႃႈႁႃႉ။ ယႃႇမႃးဢဝ်မၢၵ်ႇႁိၼ်မႃးပၼ်ၵဝ်လႃႈၼႆ မၼ်းၸႂ်ႈလၢႆးလႃႈၼႆ။ မၼ်းပဵၼ်ၵႂႃႇလႆႈၸိူင်ႉႁိုဝ်ၼႆ။ ဢႃးလူဝ်း မၼ်းၵေႃႈပဵၼ်ငိုၼ်းလၢႆလၢႆၼႆ။ ဢႃးလူဝ်း ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ပီႈသၢင်ဢိူၺ်း။ ဢႃးလူဝ်း မၼ်းၸႂ်ႈၽႂ်လၵ်ႉဢဝ်ၼႆ မႃးၵႂႃႇဝႃႈၵႅၵ်ႉဝႃႈၵႅၵ်ႉဢေႈ။ မၼ်းပဵၼ်ၵႂႃႇလႆႈၸိူင်ႉႁိုဝ်ၼႆ မႃးၵေႃႈလႆႈ ႁၵ်ႉၶႆႈတူၺ်းလူးဢႃႈ။ ပီႈၼၢင်းၼႆႉၵေႃႈဝႃႈၼႆလႄႈ ဢၢႆႈလမ်ၵေႃႈ ယိပ်းမၢၵ်ႇႁိၼ်သေ မႃးတူၺ်းယူႇ။ ဢႃးလူဝ်း ၵဝ်ၵႂႃႇမႃး ထၢင်ႇၼႆႉ ၺႃးပိူၼ်ႈလၵ်ႉဢဝ်ၵႂႃႇ ဝႃႈၼႆ။ ၵဝ်ဝႃႈၵဝ်ဢေႈၼႆ ဢၢႆႈၸွႆႉၶဝ် တႆးၵေႃႉမၼ်းၵေႃႈ လႅၼ်ႈလူင်းမႃး လႅၼ်ႈလူင်းမႃးထိုင်ႁိူၼ်းဢၢႆႈၸွႆႉယဝ်ႉႁေ ထၢမ်ဝႃႈတႄႉ ဢႃးလူဝ်း ဢၢႆႈ မၼ်းၸႂ်ႈလၢႆးၼႆ တူဝ်မၼ်းပဵၼ်ၼႆ ၵႃႈပိူၼ်ႈႁူႉႁႃႉၼႆ ၵႂႃႇဢၢပ်ႇၼမ်ႉမိူဝ်းပဵၼ်ၼႆၵွၼ်ႇၼႃႇ။ ဢၢႆႈၸွႆႉၵေႃႈ ၸႂ်ႉတႆးၵေႃႉမၼ်းသေ ၵႂႃႇဢၢပ်ႇၼမ်ႉတၢင်းလင်ၵႃးၼႆႉ ပႅတ်ႈယဝ်ႉႁေ ဢႃးလူဝ်း မိူဝ်းဢၢပ်ႇၵႆၵႆၵႃႈလူး ဢၢႆႈၸွႆႉၵေႃႈဝႃႈၼႆလႄႈ ပီႈသၢင်ၼႆႉၵေႃႈ မႃးသေ ဢၢပ်ႇၼမ်ႉ တေလၢႆႈၶူၼ်မၼ်းဝႆႉ ထၢမ်ဝႃႈတႄႉ ၵမ်းမႆႈတႄႉ ဢႃးလူဝ်း သုၵ်ႉၵႂႃႇသုၵ်ႉမႃးယဝ်ႉ ဢၢႆႈၸွႆႉ ဝူၼ်ႉလႆႈယဝ်ႉ။ ႁဵတ်းၼႆၵေႃႈ မေႃႈငိုၼ်းဢဝ်မေႃႈ ဢႃးလူဝ်း မၼ်းၸႂ်ႈလၢႆးၼေႃႈ ၺႃးၵဝ်လၵ်ႉမႃးသေၼႆႉ ၸွႆႉၵေႃႈဝႃႈၼႆ။ လႄႈ ၸွႆႉၵေႃႈ ၽုၺ်ႇတိုၵ်ႉငိုၼ်းမႃး ဢႃးလူဝ်း လၵ်ႉဢဝ်ဝႆႉ သွင်ဢၼ်ၵႃႈ မီးႁႃႉသွင်ၵေႃႉ ဢႃးလူဝ်း မေႃႈဝႆႉသွင်ဢၼ်ၵေႃႈ ပေႃးၵႃႈ ဢၢႆႈၸွႆႉၵေႃႈဝႃႈၼႆ။ Oh my God. ဢၢႆႈၸွႆႉၵေႃႈ ဢဝ်ငိုၼ်း သွင်မတ်ႉ လႄႈ တေလၵ်ႉၵႂႃႇသိူင်ႇဝႆႉဝႃႈႁေ ၸိူင်ႉၼႆၵေႃႈ ပေႃးဢမ်ႇလႅၼ်ႈၸတ်းၵိၼ်ၵၢၼ်လူးမႃး ဢၢႆႈၸွႆႉၵေႃႈဝႃႈၼႆ။ လႄႈ ဢၢႆႈၸွႆႉၵေႃႈ မႃးဢဝ်ငိုၼ်းမၼ်းသေ ႁူမ်ႇဝႆႉတၢင်းလင်ႁိူၼ်းမၼ်းၼႆႉယဝ်ႉႁေ ႁႂ်ႈၵေႃႈဢမ်ႇပႆႇမႃးလူးၼေႃႈ။ ဢႃးလူဝ်းဢိူၺ်း ႁႂ်ႈၵႅင်ႈမႃးၸုၵ်းပႂ်ႉ ၼမ်ႉတဵမ်တိူဝ်ႉ ႁႂ်ႈၵႅင်ႈႁူႉ တႆးၵေႃႉမၼ်းၵေႃႈ ဢၢပ်ႇၼမ်ႉတေယဝ်ႉယဝ်ႉႁေ ၵမ်းမႆႈတႄႉ ဢႃးလူဝ်းဢိူၺ်း ၵူဝ်သဵင်မူတ်းမူတ်း ဝႃႈၼႆ။ ၶိုင်တၢင်းဢိင်ၼႆႉ ယဝ်ႉမႃး ဝႃႈဢမ်ႇလႆႈငိုၼ်းၼမ်တႄႉ ပီႈသၢင်ၼႆႉၵေႃႈဝႃႈၼႆ။ ဢႃးလူဝ်း သွင်ယဝ်ႉမူတ်းယဝ်ႉႁေ တူဝ်မၼ်းၵေႃႈ ဢမ်ႇပႆႇမူတ်းလီ မႃးယဝ်ႉ ၵမ်းမႆႈတႄႉ မႃးႁႃဢၢႆႈၸွႆႉယဝ်ႉႁေ မႃး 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 ၽဵင်ႇငိုၼ်းႁၢႆ ၵမ်းမႆႈ ႁႃလူႇမိူင်းၶွင်မၼ်းဢဝ် ဢဝ်မႃး ဢဝ်မႃး ဝႃႈၼႆ။ ဢၢႆႈၸွႆႉၵေႃႈ မႃးၽုၺ်ႇၼႂ်းတိူၵ်ႈၼႆႉႁေ လႄႈ တူၺ်းလူး ဢူဝ်း မီးသွင်မတ်ႉလဵဝ်မေႃႈ ၵေႃႉမတ်ႉမတ်ႉ ဢၢႆႈၸွႆႉၵေႃႈ ယိပ်းပၼ်တႆးၵေႃႉမၼ်းမတ်ႉၼိုင်ႈ ဢၢႆႈတႃႇၵဝ် မႂ်းမိူဝ်းလႄႈမႂ်း ဝႃႈၼႆ။ ဢၢႆႈၸွႆႉၵေႃႈ ၼႆႉ ၵႅင်ႈၵႅင်ႈ ဢဝ်ၶဝ်ႈမိူဝ်းၼႂ်းႁိူၼ်းၼႆႉ ဢဝ်ၶဝ်ႈမိူဝ်းၼႂ်းႁိူၼ်း တူၺ်းတႆးၵေႃႉမၼ်း ပူၼ်ႉႁိူၼ်းၵႂႃႇယဝ်ႉ။ ဢၢႆႈၸွႆႉၵေႃႈ တေၵႂႃႇငိုၼ်း တီႈမၼ်းဢဝ်ဝႆႉတၢင်းလင်ၼၼ်ႉ မႃးၶိုၼ်း ႁဵတ်းၼႆၵေႃႈ ၵေႃႈလႆႈမေႃႈ ၵေႃႈပဵၼ်ၵူၼ်းလၢင်ႉလူး ၵေႃႈတၼ်းလႆႈသၢမ်မတ်ႉၵႃႈ ဢၢႆႈၸွႆႉၵေႃႈဝႃႈၼႆ။ ႁႃး လႄႈ တိုၵ်ႉမီးမႂ်း တိုၵ်ႉမီးမႂ်း ဢၢႆႈၸွႆႉၵေႃႈဝႃႈၼႆ။ ထၢင်ႇဝႃႈ ပိူၼ်ႈမႃးလၵ်ႉၵႂႃႇပႅတ်ႈယဝ်ႉဝႃႈ ထၢင်ႇမႃးလႆႈ ပိူၼ်ႈၽႂ်ၵေႃႈ မႃးလၵ်ႉၵႂႃႇႁင်းမၼ်းပႅတ်ႈ။ ႁႃးလူဝ်း ႁဵတ်းၼႆၵမ်းမေႃႈ ၵမ်းမႆႈတႄႉ ဢဝ်ၽူင်းထၢႆႇၶႅပ်းႁၢင်ႈၵမ်းၵွၼ်ႇၼေႃႈ။ ဢၼ်ၼႆႉ မၼ်းလုၵ်ႉၼႂ်မႃႉၼႆႉ မႃႉဢၢႆႈၸွႆႉ ယၵ်ႉတူၺ်းလၢႆးသၢႆၼၼ်ႉၼႆႉ။ ဢၢႆႈၼႆႉ မၼ်းလုၵ်ႉမႃးၵႃႈလႂ်ၼႆႉ ၵႅၵ်ႉၵႅၵ်ႉ မီးဢွၵ်းဢေႃႁႃႉဝႃႈၼႆ ၽူင်းသႂ်ႇထွင်ႇ။ ဢူဝ်း ႁိူဝ်း ယႃႇပေပုင်ႇပႅတ်ႈဢဝ်ၼႆ ဢၢႆႈၵႅၵ်ႉဢဝ်ၼႆ။ ဢႃးလူဝ်း ၸူဝ်ႈၽႅပ်ႉတႃဝႆႉ မႃးလၢၵ်ႈငိုၼ်းၵႂႃႇပဵၼ်မူတ်းယဝ်ႉၼႆ။ ဢႃး ၵႅၵ်ႉဝႃႈၵႅၵ်ႉ ဢၢႆႈၸွႆႉ ၺႃးၵိၼ်ၶႆႇမၼ်း ၺႃးပိူၼ်ႈမႃးလၢၵ်ႈဢဝ်ငိုၼ်းမၼ်းၵႂႃႇပႅတ်ႈၶိုၼ်းၼႆယဝ်ႉ။